မႂ်ႇသုင်ၶႃႈ မႂ်ႇသုင်ၶႃႈ ၸေႈၸွႆႈႁဝ်းၶႃႈ။ ယၢမ်းတေႃႈလဵဝ် ပီႈၼုမ်ႇမႃးသူႇ ယူႇဝႆႉတီႈလၢၼ်ႉၸေႈၸွႆႈၸၢတ်ႈႁႆးၼႆႉၶႃႈၼေႃႈ။ ယူႇတီႈသႃၶႃမႄႈၸူဝ်ႉၶႃႈ။ ၸေႈၸွႆႈႁဝ်းၼႆႉ ၶၢႆလူတ်ႉမႃး 20 ၵႂႃႇပီယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ယိၼ်းလီတွၼ်ႈႁပ်ႉပီႈၼွင်ႉတႆးႁဝ်းယူႇတႃႇသေႇၼႆႉၶႃႈ။ ၸေႈၸွႆႈႁဝ်းၶႃႈ ၶၢႆလူတ်ႉ သဵင်ႈၵႃး ယဝ်ႉၵေႃႈ မီးထိမ်းငၢၼ်းထႅင်ႈ တႃႇတေမႄးပၼ်ပီႈၼွင်ႉႁဝ်းၶႃႈၼေႃႈ ဝႃႈ မီးသင်လၢႆလၢႆလႃႇၼႆ မႄးၶျူၵ်ႉလၢင်ႉ တင်ႈတႄႇပႅတ်ႉ သိူမ်ႈၼႅပ်ႇ ပရဵၵ်ႉ မၢၵ်ႇယၢင်လူတ်ႉၶႃႈၼေႃႈ။ ဢုပၵွၼ်းဢၼ်တူၵ်းတႅင်ႇ မိူၼ်ၸိူင်ႉၼင်ႇလူတ်ႉၼႆႉၶႃႈၼေႃႈ မိူၼ်ၵူႈၸိူဝ်ႉၵူႈမဵဝ်း သင်ဝႃႈပီႈၼွင်ႉတႆးႁဝ်းၶႃႈ ၸိူၵ်ႈတႅင်ႇ တေတိတ်းၾိမ်းၼႆႉ ဢၼ်ၼၼ်ႉၶႂ်ႈပိၼ်ႇယၢင်လူတ်ႉၼႆႉ ပဵၼ်မီးယူႇလၢႆၶၼ်ႈတွၼ်ႈၼႆႉၶႃႈ။ ဢမ်ႇလူဝ်ႇၵႂႃႇတီႈလႂ်မႃးတီႈလႂ် ၸူၵ်းတီႈလဵဝ်ၵူၺ်းၶႃႈၼေႃႈ ယဝ်ႉတီႈလဵဝ်ၶႃႈ။ ဢၼ်လၢင်ႉလူတ်ႉၵေႃႈမီး ဢၼ်ၶၢႆလူတ်ႉၵေႃႈမီး သင်ဝႃႈသိုဝ်ႉလူတ်ႉၸေႈၸွႆႈႁဝ်းဢွၵ်ႇၵႂႃႇယဝ်ႉၼႆ ၸေႈၸွႆႈႁဝ်းၶႃႈ လုမ်းလႃးတူၺ်းထိုင် လူလႄပၼ်ထႅင်ႈ။ သင်ဝႃႈလူတ်ႉပီႈၼွင်ႉႁဝ်းၶႃႈ ဢွၵ်ႇတီႈၸေႈၸွႆႈႁဝ်း ဢွၵ်ႇၵႂႃႇၵွႆၵၢင်တၢင်းၼႆ ၸေႈၸွႆႈႁဝ်းမီးလူတ်ႉယွၵ်ႇ တႃႇတေမႃးထိုင်တီႈ ၶႃးၶႄး ဢၼ်တီႈလၢင်ႉ ဢၼ်တီႈမႄးဢူႇလူတ်ႉ သွင်ႇယူႇတေႃႈလဵဝ်ၼႆႉ ယဝ်ႉၵေႃႈ လၢၼ်ႉၸေႈၸွႆႈႁဝ်းၶႃႈ ၸၢတ်ႈႁႆး မေႃးမႄႈၸူဝ်ႉၼႆႉၼႆၶႃႈၼေႃႈ။ တၢၼ်ႇၼႆႉ မီးတီႈလဵဝ်ၼႂ်းမိူင်းထႆးၼႆႉ မီးတီႈလႂ်ၶႃႈ။